သူင်ႇတူၺ်းၵေႃႈ တင်းမူတ်းတင်းသဵင်ႈၶႃႈၼေႃႈ။ ဝၼ်းၼႆႉ တေမႃးႁဵတ်းလိင်ႉ ၼႂ်းဢႅပ်ႉဢၼ်ၼႆႉၶႃႈၼေႃႈ။ ၼႆႉၵေႃႈ လူတ်ႇဢဝ်ၼႂ်း ပလေးသတူဝ်း လႄႈၶႃႈ။ MEDIAF ၼႆႉၶႃႈၼေႃႈ။ ၼႆႉၶႃႈၼေႃႈ။ ဢၼ်ၼႆႉ မိူဝ်ႈၸဝ်ႉလူင်းၵေႃႈ တေဢမ်ႇလူင်းထႅင်ႈၶႃႈ ၼႆႉၶႃႈၼေႃႈ။ ပႆႇမီးၵေႃႈ ဢိၼ်ႇသတေႃးလႆႈ ၼႆႉၶႃႈၼေႃႈ။ ၼႆႉၶႃႈ။ ငၢႆႈငၢႆႈၵူၺ်းၶႃႈၼႃႈ သမၵ်ႉလႆႈၼႃႈ။ ၼႆႉၶႃႈ ၶဝ်ႈမႃးၶႃႈၼေႃႈ။ ၶဝ်ႈမႃးၵေႃႈ ၼႃႈတႃတေမိူၼ်ၸိူင်ႉၼႆၶႃႈၼႃႈ။ ဢၼ်ၼႆႉ မုၼ်ၸၢင်းမိူဝ်ႈၵႆႈ လူတ်ႇဝႆႉမိူဝ်ႈၵႆႈၼႆႉၶႃႈၼေႃႈ။ ၼႆႉၶႃႈ။ ဢေႃႈ ဢဝ်ၶႂ်ႈတီႈၼႃႈ။ ၶဝ်ႈၵႂႃႇတီႈၼႆႈၶႃႈၼေႃႈ။ ၼႆႉမီးလၢႆးၵၢၼ် ၼႆႉၶႃႈ။ ၶိုၼ်ႈမႃးၼႃႈတႃၼႆႉ မၼ်းၸိူင်ႉၼႆၶႃႈ။ တေလႆႈၽုတ်းလူင်းၼႆၶႃႈ။ မႃးသူပ်းႁႃ မိူဝ်ႈၵႆႈ တီႈႁဝ်းလူတ်ႇမိူဝ်ႈၵႆႈၵၼ်ၼေႃႈ။ ၼမ်ၼႃႇဢလႃးၶႃႈ။ CIN ပေႃးမၼ်းၶိုၼ်ႈမႃး တေပဵၼ်ၸိူင်ႉၼႆၶႃႈၼေႃႈ။ မီးလၢႆမူႇၶႃႈ။ သဵတ်ႉ ဢေႃႈ ဢၼ်မိူဝ်ႈၵႆႈ ပႆႇၶိုၼ်ႈမႃးၶႃႈၼေႃႈ၊ ပႆၵမ်းၼႆႉၶႃႈၼေႃႈ။ ဢၼ်ၼႆႉ မိူဝ်ႈၸဝ်ႉတေဢဝ်ၼႆႉတႅၼ်းၵေႃႈ လႅဝ်ႉၵၼ်ၼႆႉၶႃႈၼေႃႈ။ မိူဝ်ႈၸဝ်ႉတေဢဝ်ၼႆႉတႅၼ်းၵေႃႈ လႅဝ်ႉၵၼ်ၼႆႉၶႃႈၼေႃႈ။ ၼႆႉၶႃႈ ဢၼ်ၼႆႉ တိုၵ်ႉလူင်းမိူဝ်ႈၵႆႈၵူၺ်းၶႃႈၼႆႉၶႃႈ။ ပေႃးမိူဝ်ႈၼႆႉ ႁဝ်းတေလႆႈၼဵၵ်းႁိုင်ႁိုင်ဝႆႉၼႆႉၶႃႈၼႃႈ။ ပေႃးဢွၵ်ႇမႃးၸိူင်ႉၼႆ ႁဝ်းတေလႆႈလိူၵ်ႈၼိုင်ႈ တႆးၵျွၵ်ႉမႄး မိူဝ်ႈၸဝ်ႉတေဢဝ်တႆးၵျွၵ်ႉမႄးၼႆႉလူင်းၼႆႉၶႃႈၼေႃႈ။ တႆးၵေႃႉၶဝ်ပႆႇမီးၼႆႉၶႃႈ။ တွင်ႇၵျီးၶုၵ်း ၶေႃႈၵႂၢမ်း ၼႆႉၶႃႈ။ ဢေႃႈ တေဢဝ် 12 လိူၵ်ႈဢဝ် 12 ဢၼ်ၼႆႉၶႃႈၼေႃႈ။ ယဝ်ႉၵေႃႈ ၼႆႉၶႃႈ ၵူတ်းတီႈၼႆႉၶႃႈ သျႄးၼႆႉ။ ၼႆႉၶႃႈၼႃႈ။ တေၶိုၼ်ႈမႃးၸိူင်ႉၼႆၶႃႈ။ ၶႃႈလွၵ်ႈဝႆႉတီႈၶီးပွတ်ႉၶႃႈ။ ၼႆႉၶႃႈၼႃႈ တေမီးႁၢင်ႈၾူၼ်းသွင်ၼႆႉၶႃႈၼႃႈ။ ၶႃႈလွၵ်ႈဝႆႉတီႈၶီးပွတ်ႉလႅဝ်ၶႃႈ။ ၼႆႉၶႃႈ ႁဝ်းမႃးၶဝ်ႈၼႆႉၼႆႉၶႃႈၼေႃႈ တီႈၸုမ်းၶႃႈၼေႃႈ။ ႁဝ်းမႃးၶဝ်ႈၼႂ်းၼႆႉယဝ်ႉၼႆ ႁဝ်းမႃးတီႈဝႆႉၶႃႈ။ မၼ်းၼဵၵ်းဝႆႉၶိုင်ၶိုင်ၼႆႉၶႃႈ။ တေဢွၵ်ႇမႃးဝႃႈဝၢင်းၼႆႉၶႃႈၼေႃႈ။ ႁဝ်းၵေႃႈၼဵၵ်းဝႆႉတီႈဝၢင်းၼႆႉၶႃႈ။ ၵႃႈၼႆႉၵေႃႈပဵၼ်ဢၼ်ၶႅမ်ႉလႅပ်ႈၶႃႈၼေႃႈ။ ဢၼ်ၼႆႉ ၾွၼ်ႉဢၼ်လူတ်ႇ ၾွၼ်ႉဢၼ်လူင်းမိူဝ်ႈၵႆႈ တေမႃးမီးၸွမ်းၵၼ်ၼႆႉၶႃႈၼေႃႈ။ ၵႃႈၼႆႉၵေႃႈၶႃႈ မႂ်ႇသုင်ၶႃႈ။